လွၵ်းလၢႆးႁႃငိုၼ်းလဵင်ႉတွင်ႉၼၼ်ႉ မီးတင်းၼမ်တင်းလၢႆယူႇၶႃႈ။ ၵူၺ်းၵႃႈ ၵူၼ်းၶမ်ႈၽွင်ႈတႄႉၵေႃႈ ပွမ်တူဝ် ႁဵတ်းပဵၼ်ၵူၼ်းယွၼ်းသေ ႁႃငိုၼ်းလႆႈ ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉ ႁူဝ်သိပ်း ႁူဝ်ပၢၵ်ႇမၼ်းယူႇၶႃႈ။ မႂ်ႇသုင်ၶႃႈ ၶွင်တၢင်းႁူႉၵူႈပိူင်ပိူင် ႁဝ်းၶႃႈ ႁပ်ႉႁူမ်ၸူမ်းတွၼ်ႈယူႇၶႃႈ။ ဝၼ်းၼႆႉ ၶႃႈတေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈၵူၼ်းဢၼ်ပွမ်တူဝ်ႁဵတ်းၵူၼ်းယွၼ်းသေ ႁႃငိုၼ်းလႆႈတင်းၼမ်တင်းလၢႆၼၼ်ႉၶႃႈဢေႃႈ။ မၢႆၼိုင်ႈ ၵူၼ်းပွမ်ႁဵတ်းၵူၼ်းၶႆႈၼဝ်ႈသေ လႅၼ်ၵိၼ်ငိုၼ်းပိူၼ်ႈ။ ၵူၼ်းမိူင်းဝႅတ်ႉၼၢမ်းၵေႃႉၼိုင်ႈ မၼ်းတႅမ်ႈလိၵ်ႈၸပ်းလင်မၼ်းဝႃႈ တႃႇတေယူတ်းယႃတၢင်းပဵၼ်ၵဵၼ်ႇသႃႇလုၵ်ႈမၼ်းၼႆသေ ယွၼ်းငိုၼ်းတီႈပိူၼ်ႈလႆႈ 1 ဝၼ်း 260,000 ငိုၼ်းမၢၼ်ႈၼႆၶႃႈဢေႃႈ။ တႃႇတေႁႃလႆႈငိုၼ်းတႃႇၼႆႉၼၼ်ႉ တႃႇၵူၼ်းတင်းၼမ်ပဵၼ်ဢၼ်ယၢပ်ႇသေတႃႉ တႃႇၶဝ်တႄႉ လႅၼ်ၵိၼ်လွင်ႈ ၵူၼ်းမီးၼမ်ႉၸႂ်လီ တေႃႇၵူၼ်းတင်းၼမ်ဝႆႉယူႇဢေႃႈ။ ပေႃးမႃးၼပ်ႉငိုၼ်းလိူၼ်မၼ်း 1 လိူၼ်ၼႆ လႆႈငိုၼ်းမၢၼ်ႈပဵၼ်ႁူဝ်သိပ်းသႅၼ်မၼ်းၼႆယူႇၶႃႈ။ လႆႈၼမ်သေ ငိုၼ်းလိူၼ်မေႃယႃၶဝ်ၵွၼ်ႇၼႆၶႃႈဢေႃႈ။ မၢႆသွင် ပွၵ်ႉၵူၼ်းယွၼ်းဢၼ်မီးငိုၼ်းၶဝ်ႈလီ။ ပေႃးၵူၼ်းယွၼ်းၶဝ်မႃးယွၼ်းငိုၼ်းၼႆ မၢင်ပွၵ်ႈမၢင်လႂ်ၼႆႉ တေလႆႈပၢၼ်လီႁႃႉ ဢမ်ႇပၢၼ်လီႁႃႉၼႆ လႆႈဝူၼ်ႉယၢပ်ႇဝႆႉတႄႉတႄႉၼင်ႇၵဝ်ႇၶႃႈ။ ၽႂ်ၵေႃႈယဝ်ႉ ပေႃးႁၼ်ၵူၼ်းတုၵ်ႉၶၶၢၼ်ၸႂ် ၼွၼ်းယူႇၸွမ်းၼိူဝ်ၶၢင်ႈတၢင်း ပေႃးၼႆၸိုင် ၶႂ်ႈၸွႆႈၵူႈၵေႃႉယဝ်ႉၶႃႈ။ ၵူၺ်းၵႃႈ ၵူၼ်းၶမ်ႈၽွင်ႈသမ်ႉ ဢဝ်ႁဵတ်းပဵၼ်တိုဝ်ႉတၢင်းလီတႃႇၶဝ်ၶႃႈဢေႃႈ။ ၵူၼ်းၼုမ်ႇမိူင်းဝႅတ်ႉၼၢမ်းၵေႃႉၼိုင်ႈ ၽၢမ်းႁဵတ်းၵူၼ်းပၢႆႈတၢင်းဢမ်ႇလႆႈသေ ယွၼ်းၵိၼ်ၼိူဝ်သဵၼ်ႈတၢင်းလူင်ယူႇဢေႃႈ။ ၵူၼ်းၵေႃႉၼႆႉတႄႉ လီဢၢမ်းဝႆႉတႄႉ မၼ်းယွၼ်းလႆႈငိုၼ်း 1 ဝၼ်း 500,000 တေႃႇ 1 လၢၼ်ႉ ငိုၼ်းမိူင်းဝႅတ်ႉၼၢမ်းၼႆၶႃႈ။ ပေႃးၼပ်ႉငိုၼ်းမၢၼ်ႈၼႆ တေတူၵ်းမွၵ်ႈ 800,000 ၼႆယူႇဢေႃႈ။ ၵူၺ်းၵႃႈ ယွၼ်ႉပိူဝ်ႈလႅၼ်ၵိၼ်ငိုၼ်းပိူၼ်ႈလႄႈ ၵမ်းလိုၼ်းမႃးတႄႉ ၺႃးပလိၵ်ႈတမ်းရူတ်ႇၶဝ် ၺွပ်းပႅတ်ႈဢေႃႈ။ မၢႆသၢမ် ဢမ်ႇသင်ႇထုၵ်ႇသေလႄႈ ယဵပ်ႇၺႃးၶႃ ၵူၼ်းပွမ်ႁဵတ်းၵူၼ်းယွၼ်း။ ႁၢင်ႈဢၼ်ၼႆႉတႄႉ ပဵၼ်တီႈႁိမ်းတီႈၵိုတ်းၵႃး ၽွင်းၼၢင်းယိင်းၵေႃႉၼိုင်ႈ တိုၵ်ႉလူင်းၼိူဝ်ၵႃးမႃးၼၼ်ႉ ဢမ်ႇသင်ႇထုၵ်ႇသေ ယဵပ်ႇၺႃးၶႃတႄႉၵူၼ်းယွၼ်း ဢၼ်ၵၢၼ်းဝႆႉယူႇႁိမ်းၶၢင်ႈတၢင်းၼၼ်ႉဢေႃႈ။ ႁဵတ်းႁႂ်ႈၵူၼ်းတင်းၼမ် ပေႃးတူၵ်းၸႂ်ၵႂႃႇယူႇၶႃႈ။ ႁဵတ်းႁႂ်ႈၵူၼ်းယွၼ်းၵေႃႉၼၼ်ႉ ပေႃးလႅၼ်ႈပၢႆႈပႅတ်ႈဝႆးဝႆးသေ ဢမ်ႇႁတ်းယွၼ်းတီႈႁိမ်းၼၼ်ႉထႅင်ႈသီႇပွၵ်ႈယဝ်ႉၼႆၼၼ်ႉတႄႉ တိုၼ်းတႅတ်ႈတေႃးဝႆႉယူႇဢေႃႈ။ တီႈမိူင်းဝႅတ်ႉၼၢမ်းတီႈၼိုင်ႈၵေႃႈ ထူပ်းၺႃးလွင်ႈၸိူင်ႉၼႆၼင်ႇၵဝ်ႇၶႃႈ။ ၵူၼ်းထဝ်ႈၵေႃႉၼိုင်ႈ ပွမ်ႁဵတ်းၵူၼ်းတိၼ်မိုဝ်းဢမ်ႇၶႅင်လႅင်းသေ မိူဝ်ႈၵူၼ်းတင်းၼမ်ဢၢင်ႈၸွႆႈဢဝ်ၵႂႃႇသူင်ႇတီႈႁူင်းလူတ်ႉၾႆးၼၼ်ႉ ၽွင်းၶီႇၼိူဝ်လူတ်ႉၵမ်းၼိုင်ႈၵူၺ်း တိၼ်မၼ်းပေႃႇမႃးၶိုၼ်းၼႆၶႃႈဢေႃႈ။ မၢႆထီႉသီႇ ၼၢင်းယိင်းၵေႃႉၼိုင်ႈ ယွၼ်းၵိၼ်ငိုၼ်းပိူၼ်ႈသေ မၢၵ်ႈမီးလီပဵၼ်မႃး။ ပွမ်တူဝ်သေ ယွၼ်းၵိၼ်ငိုၼ်းတီႈၼႂ်းပွၵ်ႉၼၼ်ႉၵေႃႈ ၼၢင်းယိင်းၶဝ်ၵေႃႈ မီးၼမ်ဝႆႉဢေႃႈ။ လွင်ႈပွမ်ႁဵတ်းၵူၼ်းဢမ်ႇၶႅင်လႅင်း တိၼ်မိုဝ်းဢမ်ႇလီသေ ယွၼ်းၵိၼ်ပိူၼ်ႈၼၼ်ႉၵေႃႈ ၼၢင်းယိင်းၶဝ်ၶႅၼ်ႇဝႆႉၼင်ႇၵဝ်ႇၶႃႈ။ မၢင်ပွၵ်ႈမၢင်လႂ် တီႈတၢင်းၼႃႈလၢၼ်ႉၶၢႆသိူဝ်ႈၶူဝ်း ၵၢတ်ႇၶဝ်ၸိူဝ်းၼႆႉ ၼၢင်းယိင်းဢၼ်ပွမ်တူဝ်သေယွၼ်းၵိၼ်ၼၼ်ႉ လႆႈငိုၼ်းတီႈၽူႈၵူၼ်းလီမီးၼမ်ႉၸႂ်ၶဝ် တင်းၼမ်တင်းလၢႆယူႇၶႃႈ။ ၵူၺ်းၵႃႈ ပေႃးၼႃႈၵၢၼ်ၶဝ်ယဝ်ႉတႄႉ ၶဝ်လႅၼ်ႈၶဝ်ႈၵႂႃႇတီႈၼႂ်းၵႃးဝႆးဝႆးသေ လႅၵ်ႈလၢႆႈပိၼ်ႇတူဝ်ၶဝ် ပဵၼ်ၵူၼ်းၶႅင်လႅင်း မီးတိၼ်မိုဝ်းလီ ႁၢင်ႈၽၢင်လီငၢမ်းယူႇဢေႃႈ။ ယွၼ်ႉဢမ်ႇၵၢမ်ႇလီလႄႈ ထူပ်းၺႃးလွင်ႈၸိူင်ႉၼႆၼင်ႇၵဝ်ႇၶႃႈ။ ပဵၼ်ၵႂႃႇတီႈမိူင်းဝႅတ်ႉၼၢမ်းၼၼ်ႉဢေႃႈ။ မီးၼၢႆးထဝ်ႈၵေႃႉၼိုင်ႈ ၸႂ်ႉလွႆးလွၵ်းလိင်ႉသေ ယွၼ်းၵိၼ်လႆႈငိုၼ်းပိူၼ်ႈ သၢင်ႈငိုၼ်းမၢၼ်ႈ 200,000 ပၢႆၼႆယူႇၶႃႈ။ ငိုၼ်းမၼ်းတင်းမူတ်းၼၼ်ႉၵေႃႈ ဢဝ်ၵႂႃႇသႂ်ႇဝႆႉတီႈပၢၼ်ႇယွင်ႈငိုၼ်းတင်းမူတ်းၼႆယူႇဢေႃႈ။ ၵူၺ်းၵႃႈ ၺႃးၵၢမ်ႇဢမ်ႇလီသေ မၼ်းၼၢင်းဢမ်ႇတၼ်းလႆႈၸႂ်ႉငိုၼ်းဢၼ်ႁႃဝႆႉၼၼ်ႉသေ ပဵၼ်တၢင်းပဵၼ်ႁူဝ်ၸႂ်လႄႈ ၵိုင်ႉၵၢင်ႉလူႉတၢႆပႅတ်ႈၵႂႃႇၼႆဢေႃႈ။ လွင်ႈၵူၼ်းပႅပ်ႉလႅၼ် ပွမ်တူဝ်ႁဵတ်းၵူၼ်းယွၼ်းသေ လႅၼ်ၵိၼ်ငိုၼ်းပိူၼ်ႈတႄႉ သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ သင်ဝႃႈ ဝီႇတီႇဢူဝ်ႇၼႆႉ ပဵၼ်တၢင်းႁူႉတွၼ်ႈတႃႇပီႈၼွင်ႉၶဝ် ပွတ်းဢွၼ်ႇတွၼ်ႈၼိုင်ႈ ပေႃးၼႆၸိုင် ယႃႇပေလိုမ်း လၢႆႉ လႄႈ သပ်ႉသၶရၢႆႉ ပၼ်ၶႃႈ။ မႂ်ႇသုင်ၶႃႈ။